သထေးၼႆႉ ၶဝ်သိုဝ်ႉၶူဝ်းမဵဝ်းၵႃႈၶၼ်ၶိုၼ်ႈၵူၺ်းဝႃႈ၊ မဵဝ်းၵႃႈၶၼ်လူင်း ၶဝ်ဢမ်ႇသိုဝ်ႉ။ သထေးၶဝ်ၼႆႉ ၵျိူၵ်ႈသိုဝ်ႉၶမ်း၊ ၵျိူၵ်ႈသိုဝ်ႉသူၼ်သိုဝ်ႉၼႃး၊ ၵျိူၵ်ႈသိုဝ်ႉႁိူၼ်း၊ ၵျိူၵ်ႈသိုဝ်ႉလၢၼ်ႉ မဵဝ်းၼႆႉ ၼိုင်ႈႁိုင် ၼိုင်ႈၵႃႈ ၵႃႈၶၼ်မၼ်းၶိုၼ်ႈတိၵ်းတိၵ်းၼႆလႄႈ ၶဝ်ၵျိူၵ်ႈၼႃႇ။ ၶေႃႈထီႉၼိုင်ႈၼႆႉ သထေးၶဝ်ၵျိူၵ်ႈသိုဝ်ႉၶမ်း သူၼ် ႁိူၼ်း လၢၼ်ႉၼႃႇ သထေးၵျိူၵ်ႈ။ ၶေႃႈထီႉသွင် သထေးၼႆႉ ၶဝ်ၼပ်ႉဝႃႈ ႁႂ်ႈငိုၼ်းၶဝ်ၼႆႉ လိူဝ်ၶိုၼ်ႈ လိူဝ်ၶိုၼ်ႈ လိူဝ်ၶိုၼ်ႈ၊ ႁႂ်ႈယွတ်ႈငိုၼ်းၶဝ်ၼႆႉ တူဝ်းၶိုၼ်ႈ တူဝ်းၶိုၼ်ႈ တူဝ်းၶိုၼ်ႈ။ ပေႃးမီး 100,000 ႁႂ်ႈမီး 150,000၊ ပေႃးမီး 150,000 ႁႂ်ႈမီး 200,000၊ ပေႃးမီး 200,000 ႁႂ်ႈမီး 250,000၊ ပေႃးမီး 250,000 ႁႂ်ႈမီး 300,000။ ယွတ်ႈငိုၼ်းၶဝ်ၼႆႉ ႁႂ်ႈတူဝ်းၶိုၼ်ႈ တူဝ်းၶိုၼ်ႈတိၵ်းတိၵ်းဝႃႈ သထေးၶဝ်ၼႆႉ ၶဝ်ၵျိူၵ်ႈၸိူင်ႉၼႆဝႃႈ။ ၶေႃႈထီႉသွင် ၶဝ်ႁဵတ်းၸိူင်ႉၼၼ်ၼႃႇ ၶဝ်ႁဵတ်းၸိူင်ႉၼၼ်။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ သထေးၼႆႉ ၶဝ်မေႃလၢတ်ႈၼႃႇ၊ သထေးၼႆႉ ၶဝ်မေႃလၢတ်ႈၼႃႇ။ သူပ်းမေႃယေႃး ၶေႃးၵိၼ်ဢိမ်ႇၼႃႇ၊ မေႃလၢတ်ႈပဵၼ်သထေးၼႃႇ၊ မေႃလၢတ်ႈ မေႃဢုပ်ႇ မေႃလၢတ်ႈပဵၼ်သထေး။ သထေးၼႆႉ ၶဝ်မေႃလၢတ်ႈၼႃႇ၊ ၶဝ်မေႃလၢတ်ႈ။ ၺႃးၵူၼ်းၽၢၼ် ၶဝ်ၵေႃႈလၢတ်ႈၵႂၢမ်းဝၢၼ်ဝၢၼ်တေႃႇ၊ ၺႃးၵူၼ်းလူၺ်း ၺႃးၵူၼ်းမီး ၶဝ်ၵေႃႈလၢတ်ႈၵႂၢမ်းလီ ၵႂၢမ်းဝၢၼ်တေႃႇ ဢုပ်ႇၵၼ်လွင်ႈမၢၵ်ႈမီးၶဝ်။ သထေးၼႆႉ ၶဝ်မေႃဢုပ်ႇမေႃလၢတ်ႈၼႃႇ။ ၶေႃႈထီႉသီႇ သထေးၼင်ႇၵၼ်ၼႆႉ ပေႃးၶဝ်ႁူပ်ႉၵၼ် ၶဝ်လၵ်ႉဢုပ်ႇၵၼ်ဝႃႈ လူင်းတိုၼ်းလၢင်း ဢိတ်းၼိုင်ႈ ႁႂ်ႈလႆႈဢမျၢတ်ႈၼမ်ၼႆႉ မီးဢီႈသင် ၶဝ်တိူင်ႇပၢင်ႇၵၼ်တႃႇသေႇ။ ပေႃးၶဝ်ႁူႉဝႃႈ မဵဝ်းၼႆႉၼႆႉ လူင်းဢလၢင်း ဢမ်ႇၼမ် ၵူၺ်းၵႃႈ လႆႈဢမျၢတ်ႈမၼ်းၼမ် ၼႆ ၶဝ်ႁဵတ်းၵမ်းလဵဝ်ဢႃႈ သထေးၼႆႉ။ သထေးၶဝ်ဢုပ်ႇၵၼ်ႁႂ်ႈႁဵတ်းၼႃႇ သီႇမဵဝ်း ႁႃႈမဵဝ်းၼႃႇ ႁႃႈမဵဝ်း။ မဵဝ်းထီႉႁႃႈၼႆႉ သထေးၼႆႉဝႃႈ ပေႃးၶဝ်လႆႈငိုၼ်းမႃး ၵဵပ်းမႃးဝႆႉၼႂ်းမိုဝ်း ၶဝ်ၸင်ႇၵွႆႈဝူၼ်ႉ တႃႇတေႁဵတ်းထႅင်ႈဝႃႈၼႃႇ။ သထေးၼႆႉၼႃႇ သထေးၼႆႉ ပေႃးၶဝ်လႆႈငိုၼ်းမႃးယဝ်ႉ ငိုၼ်းမႃးႁွတ်ႈၼႂ်းမိုဝ်းယဝ်ႉ ၶဝ်ၸင်ႇၵွႆႈဝူၼ်ႉ ၶဝ်ၸင်ႇၵွႆႈႁဵတ်းထႅင်ႈ။ တေႁဵတ်းသင်ၵေႃႈ တေႁဵတ်းသင်ၵေႃႈယဝ်ႉ မိူဝ်ႈလႂ်ငိုၼ်းမႃးႁွတ်ႈၼႂ်းမိုဝ်းၶဝ်ယဝ်ႉ ၶဝ်ၸင်ႇၵွႆႈႁဵတ်းထႅင်ႈ။ ပေႃးငိုၼ်းပႆႇႁွတ်ႈၼႂ်းမိုဝ်းၼႆ ၶဝ်ဢမ်ႇႁဵတ်းၼႃႇ ၶဝ်ဢမ်ႇႁဵတ်း။ ၶဝ်ပႂ်ႉငိုၼ်းမႃးႁွတ်ႈၼႂ်းမိုဝ်းၶဝ်ၵွၼ်ႇဝႃႈ။ သထေးၶဝ်ၼႆႉ သထေးၶဝ်ၼႆႉ ငိုၼ်းလိူၼ်လႆႈလိူၼ်ၵႃႈႁိုဝ် ၶဝ်ဢမ်ႇၸူမ်းၼႃႇ ၶဝ်ဢမ်ႇၸူမ်း။ ၵႂႃႇႁဵတ်းၵၢၼ်မိူင်းၵွၵ်ႇ လႆႈလိူၼ် 30,000 ၶဝ်ဢမ်ႇၸူမ်း ၶဝ်ဢမ်ႇၸူမ်း။ ၶဝ်ၸူမ်း သထေးၼႆႉ ၶဝ်ၸူမ်းဝႃႈ လိူၼ်သဵင်ႈယဝ်ႉ ငိုၼ်းလိူဝ်ၵႃႈႁိုဝ်ၼႆဝႃႈၼႃႇ။ ပေႃးလိူၼ်သဵင်ႈၼႆ ယွတ်ႈငိုၼ်းလိူဝ်ၵႃႈႁိုဝ် ၵဵပ်းလႆႈၵႃႈႁိုဝ် ၸူႉလႆႈၵႃႈႁိုဝ် ႁွမ်လႆႈၵႃႈႁိုဝ် ဢၼ်ၼၼ်ႉၼႃႇ သထေးၶဝ်ၵျိူၵ်ႈ။ ပေႃးလိူၼ်သဵင်ႈမႃး ငိုၼ်းၼႆႉ ၵိုတ်းၵႃႈႁိုဝ် ၸူႉလႆႈၵႃႈႁိုဝ် ႁွမ်လႆႈၵႃႈႁိုဝ် ယွတ်ႈငိုၼ်းမီးၵႃႈႁိုဝ် ဢၼ်ၼၼ်ႉၼႃႇ သထေးၶဝ်ၵျိူၵ်ႈ။ လႆႈငိုၼ်းလိူၼ်ၼမ်ၼႆ ၶဝ်သထေးၶဝ်ဢမ်ႇၵျိူၵ်ႈ။ ပေႃးဝႃႈ ငိုၼ်းလိူၼ်လႆႈၼမ် ၵမ်ႈၽွင်ႈၼႆႉ ပေႃးထိုင်လိူၼ်ၵေႃႈ ငိုၼ်းၵေႃႈမူတ်းဢႃႈ၊ ပေႃးထိုင်လိူၼ်ၵေႃႈ ငိုၼ်းၵေႃႈမူတ်း။ ပေႃးၸိူင်ႉၼၼ်ၼႆ သထေးၶဝ်ဢမ်ႇၵျိူၵ်ႈ။ သထေးၶဝ် တူၺ်းယွတ်ႈငိုၼ်းမိူဝ်ႈသဵင်ႈလိူၼ်ၼႃႇ။ ၵူၼ်းၽၢၼ်သမ်ႉ တူၺ်းယွတ်ႈငိုၼ်း ငိုၼ်းလိူၼ်သုင် မိူဝ်ႈတူၼ်ႈလိူၼ် မၼ်းမိူၼ်ၵၼ်ၼႃႇ မိူၼ်ၵၼ်။ ပေႃးၶႂ်ႈႁူႉဝႃႈ သထေးၶဝ်တူၺ်းၸိူင်ႉႁိုဝ် သထေးၼႆႉ တူၺ်းမိူဝ်ႈသဵင်ႈလိူၼ် ငိုၼ်းလိူဝ်ၵႃႈႁိုဝ် ၵဵပ်းလႆႈၵႃႈႁိုဝ် ၸူႉလႆႈၵႃႈႁိုဝ် ႁွမ်လႆႈၵႃႈႁိုဝ် ၼၼ်ႉၼႃႇ သထေးၶဝ်တူၺ်းၼႃႇ။ ၵႂၢမ်းလပ်ႉသထေးပႅတ်ႇၶေႃႈၶႃႈ။ ဢဝ်မႃးပိုတ်ႇၼႄ ပီႈၼွင်ႉႁဝ်းၼႃႇ ဢဝ်မႃးပိုတ်ႇၽၵ်းတူၼႄ။ သထေးၼႆႉၼႃႇ ၶဝ်ယုၵ်ႉယွင်ႈၵူၼ်းမီး ႁႂ်ႈမီးလိူဝ်ၵဝ်ႇ။ ၶဝ်ၼင်ႇၵၼ် ယုၵ်ႉယွင်ႈၵၼ်၊ ၶဝ်ၼင်ႇၵၼ် ယွင်ႈယေႃးၵၼ်။ ပေႃးႁၼ်ပိူၼ်ႈလႆႈမီး ၶဝ်လီၸႂ်ၸွမ်းဝႃႈ သထေးၼႆႉ သထေးၼႆႉ ပေႃးပိူၼ်ႈပဵၼ်သထေးမႃးထႅင်ႈၼႆၼႆႉ ၶဝ်လီၸႂ်ၼႃႇ ၶဝ်ၸူမ်းၼႃႇ ၶဝ်ႁူမ်ၸူမ်းၼႃႇ။ ပေႃးပိူၼ်ႈပဵၼ်သထေးၼႆႉ ၶဝ်ၸူမ်းၼႃႇဝႃႈ ၶဝ်ႁူမ်ၸူမ်းၸွမ်း ၵူၼ်းတီႈပိူၼ်ႈပဵၼ်သထေးမႃးထႅင်ႈဝႃႈ။ ပေႃးဝႃႈသထေးမႂ်ႇပေႃႇမႃးထႅင်ႈၼႆၼႆႉ ၶဝ်ၸူမ်းၼႃႇၼႆဝႃႈ။ ၶဝ်မီးၼမ်ႉၸႂ်လီ ႁူမ်ၸူမ်းၵူၼ်းမီး ႁႂ်ႈမီးမႃးထႅင်ႈဝႃႈ။ မၢၵ်ႈမီး ႁႂ်ႈမၢၵ်ႈမီးထႅင်ႈ။ ၶဝ်ၵျိူၵ်ႈၵူၼ်းမီး ႁႂ်ႈမီးမႃးၼမ်ၼမ်ၼႃႇ။ သထေးၼႆႉ ၼမ်ႉၸႂ်ၶဝ်ၸိူင်ႉၼၼ်ၼႃႇ ၸႂ်လီ။ သထေးၼႆႉ ၶဝ်ၵျိူၵ်ႈမဵဝ်းသိုဝ်ႉ ၶဝ်သိုဝ်ႉမဵဝ်းမီးဢမျၢတ်ႈ ဢတူဝ်းၵူၺ်းဝႃႈ။ သထေးၼႆႉ ၶဝ်သိုဝ်ႉသင်ၵေႃႈ ၶဝ်ၼပ်ႉဝႃႈ သိုဝ်ႉ 1000 လူဝ်ႇလႆႈၶၢႆ 3000၊ သိုဝ်ႉ 3000 လူဝ်ႇလႆႈၶၢႆ 5000 ၼႆႉ သထေးၶဝ်ဝူၼ်ႉၸိူင်ႉၼႆ သထေးၶဝ်ႁဵတ်းၸိူင်ႉၼႆၶႃႈၼႃႇ။ သထေးၶဝ်ႁဵတ်းၸိူင်ႉၼႆ။ ၵူၼ်းၽၢၼ်သမ်ႉ ၵႂႃႇၽွၼ်ႇလူတ်ႉ ငိုၼ်းလိူၼ်လႆႈလိူဝ် 10000 ၵႂႃႇၽွၼ်ႇလူတ်ႉလိူၼ် 8000၊ 10 ပီ ၸၢႆႇပၼ်ပိူၼ်ႈ ၸၢႆႇပၼ်ပိူၼ်ႈ 10 ပီ။ ပေႃး 10 ပီၼႆႉ ၽွၼ်ႇယဝ်ႉဝႃႈ လူတ်ႉၵေႃႈၵဝ်ႇဢႃႉ လူတ်ႉၵေႃႈၵဝ်ႇဢႃႉ လူတ်ႉၵေႃႈယွၵ်းဢႃႉ ႁဵတ်းၵၢၼ်မႃး 10 ပီ ႁိူဝ်ႉၵေႃႈႁိူဝ်ႉ ငိုၼ်းၵေႃႈဢမ်ႇလိူဝ် ပေႃးဝႃႈဢဝ်ၵႂႃႇၽွၼ်ႇလူတ်ႉ လိူၼ် 8000 8000 လိူၼ် 8000 8000 ၼႃႇ ၸၢႆႇၵူႈပီၵူႈပီ ၼႃႇ ၵူၼ်းၽၢၼ်ၶဝ်ႁဵတ်းၼၼ်။ ပေႃးထိုင် 10 ပီ လူတ်ႉၵေႃႈၵွႆဢႃႉ ပေႃးဢဝ်ၵႂႃႇၶၢႆၵေႃႈ ၵႃႈလူတ်ႉၼၼ်ႉ လၢၼ်ႉၼိုင်ႈ ပိူၼ်ႈၵေႃႈသိုဝ်ႉၶဝ် 500,000 ၵူၺ်း သိုဝ်ႉၶဝ် 500,000 ၵူၺ်း။ ပဵၼ်ၸိူင်ႉၼၼ် ၼႆႉပိူၼ်ႈႁွင်ႉဝႃႈ ဝူၼ်ႉၽိတ်းၼႃႇ။ သထေးၶဝ်ၼႆႉ ၶဝ်သိုဝ်ႉ ၶဝ်ဢမ်ႇပၼ်သုမ်း ဢမ်ႇပၼ်သုမ်း။ ပေႃးၶဝ်သိုဝ်ႉၼႆႉ ၶဝ်ၵေႃႈသိုဝ်ႉ 200,000 ၶဝ်ၸႂ်ႉထႅင်ႈ 3 ပီ ၶဝ်ၶၢႆဢႃႉ။ ၶဝ်ၵေႃႈသိုဝ်ႉ 300,000 ပေႃးၶဝ်ၸႂ်ႉထႅင်ႈပီၼိုင်ႈ ၶဝ်ၶၢႆဢႃႉ။ ၶဝ်ဢမ်ႇသုမ်းႁႂ်ႈပွၵ်ႈ သထေးၼႆႉ ပေႃးဝႃႈၶဝ်မီးငိုၼ်းသိုဝ်ႉၵမ်းလဵဝ်ၼႃႇ ၶဝ်ဢမ်ႇၸိုၵ်းၼႃႇ ၶဝ်ဢမ်ႇၸိုၵ်းၼႃႇ ပဵၼ်လၢႆးႁဵတ်းသထေး။ သထေးၼႆႉ ၶဝ်မေႃၶၢႆတၢင်းၶၢႆဝႃႈ။ သထေးၼႆႉ ၶဝ်မီးသင်ၵေႃႈ ၶဝ်မေႃလၢတ်ႈၼႃႇ မေႃလၢတ်ႈၵႂၢမ်း ၸုင်ၸၼ်ပိူၼ်ႈ ၸုင်ၸၼ်ၸႂ်ပိူၼ်ႈ ႁႂ်ႈပိူၼ်ႈၶဝ်ႈၸႂ် ႁႂ်ႈပိူၼ်ႈပွင်ႇၸႂ် ၸွမ်းၼင်ႇၶူဝ်းၶၢႆၶဝ်မီးၼႃႇ ၶဝ်မေႃဢုပ်ႇမေႃလၢတ်ႈၼႃႇ ၶဝ်မေႃဢုပ်ႇမေႃလၢတ်ႈ ႁႂ်ႈၽွၼ်းလီၼႆႉ ၶဝ်ႈၸူးတူဝ်ၶဝ်ဝႃႈ သထေးၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ သထေးၼႆႉ ၶဝ်မေႃၵႃႉၶၢႆ ၶၢႆၶူဝ်းဢၼ်ၶဝ်မီးၼၼ်ႉ ၶဝ်မေႃၶၢႆၼႃႇဝႃႈ။ သထေးၼႆႉ ပေႃးၶဝ်လူဝ်ႇၶၢႆၼႆႉ ၶဝ်မေႃလၢတ်ႈၼႃႇ ၶဝ်မေႃလၢတ်ႈ။ ၼႆႉပိူၼ်ႈႁွင်ႉဝႃႈ ပိင်ႇၺႃႇသထေး ဢၼ်ပႅတ်ႇမဵဝ်းၼႆႉၼႃႇ ၶဝ်ဢမ်ႇလၢတ်ႈၼႄၽႂ် ပဵၼ်ၵႂၢမ်းလပ်ႉ သထေးၶဝ်မီးၵူႈၵေႃႉ။ ပႅတ်ႇမဵဝ်းၼႆႉ သထေးၶဝ်မီးၵူႈၵေႃႉ။ ၶဝ်ႁဵတ်းပႅတ်ႇမဵဝ်းၼႆႉ ၶဝ်ပဵၼ်သထေးၼႃႇ။ သထေးၼႆႉ ၶဝ်ဢၢၼ်ႇလိၵ်ႈပၢႆးမၢၵ်ႈမီး ၶဝ်ဢၢၼ်ႇပပ်ႉပၢႆးမၢၵ်ႈမီး။ ပေႃးၶဝ်ဢၢၼ်ႇယဝ်ႉၼႆ ၶဝ်ၸင်ႇပၼ်သထေးၶိုၼ်းဢၢၼ်ႇၶိုၼ်း။ သထေးၵေႃႉၼိုင်ႈဢၢၼ်ႇယဝ်ႉ သထေးထႅင်ႈၵေႃႉဢၢၼ်ႇ။ ပေႃးဢမ်ႇၼၼ်ၵေႃႈ လၢတ်ႈတႆးၵေႃႉဝႃႈ မႂ်းသိုဝ်ႉပပ်ႉၼႆႉဢၢၼ်ႇၼႆႉ ပဵၼ်သထေးဢေႃႈ၊ ပပ်ႉၼႆႉဢၢၼ်ႇၼႆႉ ပဵၼ်သထေးဢေႃႈၼႆ။ ဢၶိင်ႇတၼ်းၼႆႉ ၶဝ်ဢၢၼ်ႇလိၵ်ႈဝႃႈ သထေးၼႆႉ။ သထေးၼႆႉ ၶဝ်ဢၢၼ်ႇလိၵ်ႈၼမ်ၼႃႇ။ ၶဝ်ဢၢၼ်ႇလိၵ်ႈဢီႈသင်ၼႆ သထေးၶဝ်ဢၢၼ်ႇလိၵ်ႈ တႃႇတေမၢၵ်ႈမီးဝႃႈ တႃႇတေပဵၼ်သထေးဝႃႈ။ ပေႃးၶဝ်ႁၼ်ပပ်ႉလိၵ်ႈ တႃႇတေပဵၼ်သထေးၼႆ ၶဝ်သိုဝ်ႉမိူဝ်းဢၢၼ်ႇ။ ပပ်ႉလိၵ်ႈၸိူဝ်းၼႆႉၵႃႈ ၵူၼ်းၽၢၼ်သမ်ႉဢမ်ႇသူႈသိုဝ်ႉ၊ ၵူၼ်းၽၢၼ်ၼႆႉၵႃႈၼႃႇ ၶဝ်ဢမ်ႇသိုဝ်ႉၼႃႇ။ သထေးၼႆႉ ၶဝ်သိုဝ်ႉ ပပ်ႉၼႆႉၵႃႈ ၶဝ်သိုဝ်ႉ ၶဝ်သိုဝ်ႉမိူဝ်းဢၢၼ်ႇ။ ဢၶိင်ႇဢၢၼ်ႇၵေႃႈ ၶဝ်မီး၊ ပေႃးၶဝ်ဢၢၼ်ႇယဝ်ႉၼႆ ၶဝ်သမ်ႉလၵ်းလႅမ် ၶဝ်သမ်ႉလႆႈတၢင်းႁူႉ။ တၢင်းႁူႉမီးၼႂ်းလိၵ်ႈ။ သထေးၼႆႉ ၶဝ်ဢၢၼ်ႇလိၵ်ႈၼမ်ၼႃႇ။ သထေးၼႆႉ ဢၢၼ်ႇလိၵ်ႈၼမ်။ ၵွပ်ႈပိူဝ်ႈၼၼ် သထေးၼႆႉ ၶဝ်လၵ်းလႅမ်ၼႃႇ။ တၢင်းလၵ်းပႅတ်ႇမဵဝ်း သထေးၶဝ်မီးဝႆႉၵူႈၵေႃႉၼႆႉ ၶႃႈပိၼ်ႇမႃးၼႂ်းလိၵ်ႈထႆးၼႃႇ။ ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်ၶႃႈၶိုၼ်းၼႃႇ။ ပေႃးၶႃႈပိၼ်ႇဢဝ်ၸွမ်း ႁႂ်ႈပွင်ႇၸႂ် တင်းၼင်ႇၶႃႈဝူၼ်ႉၼၼ်ႉၵူၺ်းၼႃႇ။ သင်ဝႃႈ မၼ်းမႅၼ်ႈမဵဝ်းၼႆၵေႃႈ ထူဝ်းမႃးဢုပ်ႇၵေႃႈလႆႈၶႃႈၼႃႇ။ ဢၼ်တီႈၵႂၢမ်းပိၼ်ႇ သထေးပႅတ်ႇ ပႅတ်ႇမဵဝ်းၼႆႉၼႃႇ။ လွင်ႈမၢႆၸၢၵ်ႈလၢတ်ႈၵေႃႈလီ ၶႂ်ႈလႆႈမၢႆၸၢၵ်ႈလၢတ်ႈမဵဝ်းလႂ် ၶႂ်ႈလႆႈမၢႆၸၢၵ်ႈလၢတ်ႈၸႃႉလီ ၽၢႆႇပၢႆးမၢၵ်ႈမီးလီၼႆႉ ၽၢႆႇမီးငိုၼ်းၶမ်းၼႆႉ ၶႂ်ႈၸိုဝ်ႈသဵင်လင်ၼႆႉ ၶႂ်ႈႁဵၼ်းၼင် ႁဵၼ်းလိၵ်ႈႁဵၼ်းလၢႆးၵဵင်ႇၵဵင်ႇလႅတ်းလႅတ်းၼႆႉ ႁဵၼ်းလိၵ်ႈၵဵင်ႇၵဵင်ႇ ႁဵၼ်းလိၵ်ႈသွၼ်လိၵ်ႈလႅတ်းလႅတ်းၼႆႉ ၸိူဝ်းၼႆႉ ၶႂ်ႈၵႃႉၶၢႆလီၼႆႉ ၶႂ်ႈႁႂ်ႈပိူၼ်ႈႁၵ်ႉၼႆႉ ၶႂ်ႈၽူဝ်မေးႁၵ်ႉၵၼ်ႁႃႉ ၶႂ်ႈတၢင်းႁၵ်ႉလီႁႃႉ ၶႂ်ႈမီးၽူဝ် ၶႂ်ႈမီးမေးငၢႆႈငၢႆႈႁႃႉ ၶႂ်ႈပိူၼ်ႈႁၼ်ႁၵ်ႉႁဝ်းႁႃႉ ၸိူဝ်းၼႆႉ ၼမ်ႇပၢတ်ႈၽူင်းၼႆႉ လုင်းသြႃႇလႅၵ်ႈပၼ်လႆႈၶႃႈ။ ထူဝ်းမႃးထၢမ်ၶႃႈၼႃႇ။ ယူႇမိူင်းလႂ်ၵေႃႈ ထူဝ်းမႃးထၢမ်လႆႈၶႃႈၼႃႇ။ ပီႈၼွင်ႉမိူင်းတႆးႁဝ်းၵေႃႈ ထူဝ်းမႃးထၢမ်။ ၼမ်ႇပၢတ်ႈၽူင်းလီလီၼႆႉ တွင်ႈၵႂႃႇသိုဝ်ႉၼႂ်းမိူင်းလူင်ၼႃႇ။ ဢၼ်ပိူၼ်ႈၶၢႆမႃး ဝၢၼ်ႈၼွၵ်ႈၼႃးပၢင်ၼႆႉ ပဵၼ်ပိူၵ်ႇၵူၺ်းၶႃႈၼၼ်ႉ ပဵၼ်ပိူၵ်ႇမႆႉၵူၺ်း။ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ပိူၵ်ႇၵူၺ်း မၼ်းဢမ်ႇၸႂ်ႈလွၼ်ႉမၼ်း။ လွၼ်ႉမၼ်း ၵႅၼ်ႇမၼ်းၼႆႉ မီးတီႈမိူင်းလူင်ပုၼ်ႉၼႆႉၼႃႇ။ ၵႂႃႇသိုဝ်ႉယၢၼ်ႇၵုင်ႇပုၼ်ႉ ၵႂႃႇသိုဝ်ႉမၼ်းတလေးပုၼ်ႉၼႃႇ။ ပေႃးဝၢၼ်ႈၼွၵ်ႈၼႃးပၢင်ၼႆႉ ပဵၼ်ပိူၵ်ႇၵူၺ်းၶႃႈ။ မိူၼ်ၸိူင်ႉပိူၼ်ႈႁဵတ်းသဝ်ႁိူၼ်းၼၼ်ႉၼႃႇ ပိူၼ်ႈထၢၵ်ႇပႅတ်ႈပိူၵ်ႇၼႃႇ ပိူၵ်ႇၼႃႇ ပိူၼ်ႈထၢၵ်ႇပိူၵ်ႇပႅတ်ႈ ႁႂ်ႈၵဵပ်းမႃးၶၢႆပၼ်ၵၼ်ၵူၺ်း။ လွၼ်ႉမၼ်း ၵႅၼ်ႇမၼ်းၼႆႉ မၼ်းမီးၼႂ်းမိူင်းလူင်ဢႃႈၼႃႇ။ ပီႈၼွင်ႉတႆးႁဝ်း ပီႈၼွင်ႉၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ ႁႂ်ႈပဵၼ်သထေး ၵူႈၵေႃႉၵူႈၵူၼ်းၶႃႈၼႃႇ။ ႁႂ်ႈမၢၵ်ႈႁႂ်ႈမီး ႁႂ်ႈမီးသတိပိင်ႇၺႃႇ ႁႂ်ႈလၵ်းလႅမ် ႁႂ်ႈထွမ်ႇၶၢဝ်ႇၼမ်ၼမ် ႁႂ်ႈတူၺ်းလိၵ်ႈၼမ်ၼမ် ႁႂ်ႈဢၢၼ်ႇလိၵ်ႈၼမ်ၼမ်။ ႁဵတ်းၵေႃႉၵၼ်ၵေႃႈ ဢဝ်တၢင်းႁူႉႁဵတ်းၵေႃႉၵၼ်ၼႃႇ။ ႁႂ်ႈမီးၽွၼ်းလီတင်းသွင်ၽၢႆႇ ႁႂ်ႈမီးၽွၼ်းလီ။ ပေႃးႁဝ်းၵႂႃႇဢုပ်ႇတႆးၵေႃႉႁဝ်း ႁဝ်းဢုပ်ႇႁႂ်ႈပဵၼ်တႆးၵေႃႉသထေး ပႃးၵၼ်ပဵၼ်သထေး ဢုပ်ႇလွင်ႈတႃႇတေပဵၼ်သထေး တႃႇတေမၢၵ်ႈမီး ႁဵတ်းႁိုဝ်လႄႈ ႁႂ်ႈမၢၵ်ႈႁႂ်ႈမီး ႁဵတ်းႁိုဝ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းႁိုဝ်ႁႂ်ႈၵျႃႉပဵင်းပိူၼ်ႈ ႁႂ်ႈၵျႃႉတၼ်းပိူၼ်ႈ ႁႂ်ႈၵျႃႉပူၼ်ႉပိူၼ်ႈ ပိူၼ်ႈႁဵတ်းႁိုဝ်ပိူၼ်ႈပဵၼ်သထေး ပိူၼ်ႈႁဵတ်းႁိုဝ်ပိူၼ်ႈမၢၵ်ႈမီးၼႃႇ။ ပေႃးႁဝ်းဝူၼ်ႉၸိူင်ႉႁိုဝ် ပေႃးႁဝ်းဝူၼ်ႉၸိူင်ႉႁိုဝ် ႁဝ်းတေပဵၼ်ၸိူင်ႉၼၼ်ၼေႃႈ၊ ႁဝ်းလၢတ်ႈၸိူင်ႉႁိုဝ် ႁဝ်းပဵၼ်ၸိူင်ႉၼၼ်ၼေႃႈ။ သူပ်းႁဝ်းၼႆႉၼႃႇ ယႃႇပေၸူဝ်းၵၼ်ၵႂႃႇႁဵတ်းလွင်ႈဢမ်ႇလီၼႃႇ။ မဵဝ်းဢမ်ႇလီၼၼ်ႉ ယႃႇပေၸူဝ်းၵၼ်ႁဵတ်း၊ မၼ်းဢမ်ႇၶိုၼ်ႈယႂ်ႇမႂ်ႇသုင်၊ မၼ်းဢမ်ႇၶိုၼ်ႈယႂ်ႇ။ ပေႃးပိူၼ်ႈမႃးၸူဝ်းၵႂႃႇၼႆ တႆးၵေႃႉၶဝ်ၼႆႉ မၼ်းၸူဝ်းၵႂႃႇၵဝ် ႁႂ်ႈၵဝ်ၵႂႃႇမဵၼ်မဵၼ်ႁႃႉ၊ ၸူဝ်းၵဝ်ၵႂႃႇ ႁႂ်ႈၵႂႃႇႁွမ်ႁွမ်ႁႃႉ၊ ပူၼ်ႉတူၺ်းၵမ်းလဵဝ်ၼႃႇ။ မၢင်ၵေႃႉၼႆႉ တႆးၵေႃႉႁဝ်းမႃးၸူဝ်းၵႂႃႇၼႆႉ မၼ်းၵႂႃႇမဵၼ်ၼေႃႈ။ မၼ်းဢမ်ႇၸႂ်ႈဝႃႈဢၢပ်ႇ မၼ်းဢၢပ်ႇၼမ်ႉၼႆႉမဵၼ်ၸႂ်ႈၼႃႇ၊ ၸိုဝ်ႈသဵင်မဵၼ်ၶႃႈ။ တႆးၵေႃႉမၢင်ၵေႃႉၼႆႉ ၸူဝ်းၵႂႃႇႁဵတ်းလွင်ႈဢမ်ႇလီၼႆႉၼႃႇ၊ ၸူဝ်းၵႂႃႇႁဵတ်းလွင်ႈဢမ်ႇလီ။ ပေႃးမၼ်းၸူဝ်းႁဵတ်းလွင်ႈလီၵေႃႈ ၵႂႃႇၸွမ်း ဢုပ်ႇၸွမ်း၊ ပေႃးမၼ်းၸူဝ်းႁဵတ်းလွင်ႈဢမ်ႇလီ ယႃႇပေၵႂႃႇၸွမ်း ယႃႇပေႁဵတ်းၸွမ်း။ တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ ဢၼ်ၼႆႉ လူဝ်ႇလွမ်တူၺ်းတႃႇသေႇ၊ လူဝ်ႇမေႃလုမ်းလႃးတူဝ်ၸဝ်ႈၵဝ်ႇ၊ လူဝ်ႇမေႃတူၺ်းတူဝ်ၸဝ်ႈၵဝ်ႇ၊ လူဝ်ႇႁႃတၢင်းႁူႉသႂ်ႇတူဝ်ၸဝ်ႈၵဝ်ႇ၊ လူဝ်ႇႁႃပၢႆးမၢၵ်ႈမီး တႃႇတူဝ်ၸဝ်ႈၵဝ်ႇၶႃႈ။ ပေႃးႁဝ်းတေႁဵတ်းသင် ပေႃးႁဝ်းဝူၼ်ႉလႆႈၼႆ ႁဝ်းႁဵတ်းၵမ်းလဵဝ်ၼႃႇ၊ ႁဵတ်းၵမ်းလဵဝ်။ ပေႃးႁဝ်းဝူၼ်ႉလႆႈ ႁဵတ်းၵမ်းလဵဝ်၊ ၵၢၼ်ထူပ်းမိုဝ်းႁဝ်းၼၼ်ႉ တေသွၼ်ႁဝ်း၊ ႁဝ်းတေၵျႃႉၶိုၼ်ႈ ၵျႃႉၶိုၼ်ႈ၊ ႁဝ်းတေလီၶိုၼ်ႈ လီၶိုၼ်ႈ၊ ႁဝ်းတေလႅတ်းၶိုၼ်ႈ လႅတ်းၶိုၼ်ႈ၊ ႁဝ်းတေလၵ်းၶိုၼ်ႈ လၵ်းၶိုၼ်ႈ၊ ပဵၼ်ၸိူင်ႉၼၼ်ၶႃႈ။ မိူဝ်ႈတႄႇၼႆႉ ဢမ်ႇမီးၽႂ်လၵ်းလေႃႈ၊ ဢမ်ႇမီးၽႂ်လႅတ်းလေႃႈ၊ ဢမ်ႇမီးၽႂ်မၢၵ်ႈမီးလေႃႈ။ ပေႃးႁဵတ်းတိၵ်းတိၵ်းၵေႃႈ မၢၵ်ႈမီး။ ပေႃးႁဵတ်းတိၵ်းတိၵ်းၵေႃႈ လၵ်း။ ႁဵတ်းတိၵ်းတိၵ်းၵေႃႈ လီၶိုၼ်ႈၼႃႇ။ ႁဵတ်းတိၵ်းတိၵ်း သၢမ်မဵဝ်းၼႆႉ လူဝ်ႇလႆႈမၼ်ႈၵိုမ်းၼႃႇ။ တူဝ်လူဝ်ႇလႆႈမီးႁႅင်း၊ တူဝ်ၼႆႉ လူဝ်ႇလႆႈမီးႁႅင်း။ တူဝ်ၼႆႉ ႁႂ်ႈမီးႁႅင်းၼႆႉ ပေႃးတူဝ်မီးႁႅင်းၼႆႉ ယူႇလီၵိၼ်ဝၢၼ်တႃႇသေႇၶႃႈၼႃႇ။ ပိူၼ်ႈဢွၵ်ႇဢဵၼ်ဢွၵ်ႇႁႅင်းၼႆႉ ပိူၼ်ႈႁႂ်ႈတူဝ်ၵႅၼ်ႇၶႅင်ၶႃႈၼၼ်ႉ။ ၵူၼ်းႁဝ်းၼႆႉ လူဝ်ႇဢွၵ်ႇႁႅင်းၵူႈဝၼ်းၵူႈဝၼ်းၼႃႇ၊ 1 ဝၼ်း 1 ဢိတ်း၊ 1 ဝူင်ႈၼႆႉ လူဝ်ႇဢွၵ်ႇ 2 ဝၼ်း တေၵႄႇသုတ်းၼႃႇ ဢွၵ်ႇႁႅင်း။ တႄႉဝႃႈ ပိူၼ်ႈၵဵပ်းသိုၵ်းမႂ်ႇၼၼ်ႉ ပိူၼ်ႈၵဵပ်းသိုၵ်းမႂ်ႇ ပိူၼ်ႈၵႂႃႇသွၼ်ၵၢၼ်ဢၼ်ဝႃႈၼၼ်ႉ ပိူၼ်ႈႁႂ်ႈတူဝ်ၶဝ်ၵႅၼ်ႇၶႅင်ၶႃႈ။ ပေႃးတူဝ်ဢမ်ႇၵႅၼ်ႇၶႅင်ၼႆ မၼ်းဢမ်ႇလႆႈလွင်ႈၼႃႇ။ ပေႃးတူဝ်ဢမ်ႇၵႅၼ်ႇၶႅင်ၼႆ ပိူၼ်ႈႁွင်ႉၵူၼ်းဢွၼ်ႇဢႄၼႃႇ။ တူဝ်တေလႆႈၵႅၼ်ႇၶႅင်ၼႃႇ ၼမ်ႇပၢတ်ႈ 1 ၼႃႇ၊ တူဝ်တေလႆႈၵႅၼ်ႇၶႅင် ၼမ်ႇပၢတ်ႈ 1 ၵမ်းလဵဝ်။ တူဝ်ႁဝ်းၼႆႉၵႅၼ်ႇၶႅင်ယဝ်ႉၵေႃႈ ၸႂ်ႁဝ်းၼႃႇ ၸႂ်ႁဝ်းတေလႆႈၵႅၼ်ႇၶႅင်၊ ၸႂ်ႁဝ်းၼႆႉတေလႆႈမၼ်ႈၵိုမ်းၼႃႇ။ ႁဝ်းတေႁဵတ်းပၢႆးမၢၵ်ႈမီး၊ ၵဝ်ၼႆႉလႄႈပဵၼ်သထေး၊ ၵဝ်ၼႆႉလႄႈပဵၼ်သထေး၊ ၵဝ်ၼႆႉပဵၼ်ၵူၼ်းမီး၊ ၼႂ်းၸႂ်ႁဝ်းလူဝ်ႇၵႅၼ်ႇၶႅင်ဝႆႉတႃႇသေႇ။ ၼႂ်းၸႂ်ႁဝ်းၼၼ်ႉ လူဝ်ႇလၢတ်ႈတူဝ်ႁဝ်းဝႃႈ ၵဝ်ၼႆႉလႄႈတေပဵၼ်သထေး၊ ၵဝ်တိုၼ်းတေလႆႈပဵၼ်သထေး၊ ၵဝ်တိုၼ်းပဵၼ်ၵူၼ်းမီး ဝႃႈၼႆတႃႇသေႇ။ တူဝ်ၸဝ်ႈၵဝ်ႇၼႆႉ ၸႂ်ၸဝ်ႈၵဝ်ႇၼႆႉ တေလႆႈၵႅၼ်ႇၶႅင်၊ မီးႁႅင်းတူဝ် မီးႁႅင်းၸႂ်။ သွင်မဵဝ်းၼႃႇ။ မီးႁႅင်းတူဝ် မီးႁႅင်းၸႂ်ၼႃႇ။ ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်မၼ်ႈၵိုမ်းၼႃႇ မၼ်ႈၵိုမ်း မိူၼ်မၢၵ်ႇႁိၼ်ၼႃႇ မၼ်ႈၵိုမ်း။ တၢင်းယိူင်းဢၢၼ်း ႁႂ်ႈထုၵ်ႇမႅၼ်ႈ တၢင်းယိူင်းဢၢၼ်း ႁႂ်ႈထုၵ်ႇမႅၼ်ႈ။ ပေႃးတၢင်းယိူင်းဢၢၼ်းထုၵ်ႇမႅၼ်ႈ တေလႆႈမၼ်ႈၵိုမ်းမိူၼ်ၵၼ်ၼႃႇ။ သၢမ်မဵဝ်းၼႆႉ သၢမ်မဵဝ်းၼႆႉ ၵႃႈၶၼ်မၼ်းပဵင်းၵၼ်ၼႃႇ။ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် တၢင်းယိူင်းဢၢၼ်းမၼ်ႈၵိုမ်း သၢမ်မဵဝ်းၼႆႉ ၵႃႈၶၼ်မၼ်းပဵင်းၵၼ်ၼႃႇ။ တၢင်းၵႃႈယႂ်ႇမၼ်းပဵင်းၵၼ်ၼႃႇ။ ပေႃးၼိုင်ႈ သၢမ်မဵဝ်းၼႆႉ ၶၢတ်ႇၵႂႃႇဢၼ်လႂ်ၵေႃႈဢမ်ႇလႆႈ။ ပေႃးၵူၼ်းဢွၼ်ႇဢွၼ်ႇ ၵူၼ်းဢမ်ႇမီးႁႅင်းၼႃႇ ဝူၼ်ႉၸဵၼ်းၸႃးဝႃႈ ၵဝ်ပဵၼ်သထေး ၵဝ်ပဵၼ်သထေး ဢၼ်ၼၼ်ႉ ပိူၼ်ႈႁွင်ႉၵူၼ်းယွင်ႇၵူၺ်းၼၼ်ႉ။ တူဝ်မၼ်းဢမ်ႇၵႂႃႇလႂ်လႆႈ ၵႂႃႇပိတ်ႉပူႇလုင်းၵေႃႈဢမ်ႇလႆႈ လႅၼ်ႈၶိုၼ်ႈလွႆၵေႃႈဢမ်ႇလႆႈ။ တူဝ်မၼ်းဢမ်ႇမီးႁႅင်းၼႃႇ သူပ်းမၼ်းၵူၺ်းဝႃႈ သူပ်းမၼ်းၵူၺ်း မိူၼ်ၵူၼ်းမဝ်းလဝ်ႈၸွမ်းတၢင်းၼၼ်ႉၼႃႇ။ မႃးလႄႈ ၵဝ်တေတႃမိုဝ်းပတ်ႉမၼ်းမႃးၼႃႇၼႆ ႁႅင်းတူဝ်မၼ်းဢမ်ႇလုၵ်ႉလႆႈၸႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႅင်းတူဝ်ၼႆႉထီႉၼိုင်ႈ လူဝ်ႇလႆႈၵႅၼ်ႇၶႅင်။ ႁႅင်းၸႂ် ႁႅင်းၸႂ် ထၢတ်ႈၸႂ်ၸဝ်ႈၵဝ်ႇၼႆႉ ႁႅင်းၸႂ်ၼႆႉ တေလႆႈတဵမ်ထူၼ်ႈ။ တၢင်းယိူင်းဢၢၼ်း တေလႆႈလီ တေလႆႈမၢၼ်ႇမႅၼ်ႈ။ တၢင်းယိူင်းဢၢၼ်းလီ တၢင်းယိူင်းဢၢၼ်းမၢၼ်ႇမႅၼ်ႈ သၢမ်မဵဝ်းၸွမ်းၵၼ် တၵ်းဢွင်ႇဢမ်ႇႁၢင်ႉ တၵ်းလႆႈဢမ်ႇႁၢင်ႉ တၵ်းၶိုၼ်ႈယႂ်ႇဢမ်ႇႁၢင်ႉ ၼႃႇ။ ဢၼ်သူၸဝ်ႈၶႂ်ႈလႆႈၼၼ်ႉ တၵ်းလႆႈဢမ်ႇႁၢင်ႉ၊ ဢၼ်သူၸဝ်ႈၶႂ်ႈပဵၼ်ၼၼ်ႉ တၵ်းပဵၼ်ဢမ်ႇႁၢင်ႉ၊ ဢၼ်သူၸဝ်ႈမုင်ႈမွင်းၼၼ်ႉ တၵ်းလႆႈတဵမ်ထူၼ်ႈဢမ်ႇႁၢင်ႉ ၼႃႇ။ သၢမ်မဵဝ်း သၢမ်မဵဝ်းၼႃႇ။ ဢမူၺ်ႇသၢမ်ဢၼ်ၼႆႉ လူဝ်ႇလႆႈမီးၵူႈၵေႃႉ။ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် တၢင်းယိူင်းဢၢၼ်းၵႅၼ်ႇၶႅင် မၼ်ႈၵိုမ်း ဢမ်ႇလႅၵ်ႈလၢႆႈ ၼႃႇ။ တိုၼ်းလူဝ်ႇလႅၵ်ႈလၢႆႈ တၢင်းယိူင်းဢၢၼ်းႁဝ်းၼႆႉ ႁဝ်းတေႁဵတ်းသင် မၼ်ႈမၼ်ႈၵိုမ်းၵိုမ်း ဝႆႉၼႂ်းၸႂ်ႁဝ်းၼႃႇ ပဵၼ်သထေးၼႄႈၼွၼ်းဢႃႈ။ ၶႂ်ႈပဵၼ်သင်ၵေႃႈ ပဵၼ်လႆႈၵူႈမဵဝ်း၊ ႁဵတ်းသင်ၵေႃႈ ဢွင်ႇၵူႈမဵဝ်း ၼႃႇ။ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် တၢင်းယိူင်းဢၢၼ်းၵေႃႈ မၼ်ႈၵိုမ်း ၼႃႇ။ သူၶႂ်ႈပဵၼ်သထေးၵေႃႈ တိုၼ်းပဵၼ်ဢႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းလီ ၼမ်ႇပၢတ်ႈၽူင်းလီ ၵူၼ်းႁဝ်းၵေႃႈ လူဝ်ႇၵႆႉ ၼွၼ်းလိုၵ်ႉလုၵ်ႉၸဝ်ႉ ၼႃႇ၊ ၼွၼ်းလိုၵ်ႉလုၵ်ႉၸဝ်ႉ ႁဵတ်းၵၢၼ်ၼမ်ၼမ်ၼႃႇ၊ ၼွၼ်းလိုၵ်ႉလုၵ်ႉၸဝ်ႉ တွင်းဝႆႉလႃႈ။ မီးၼမ်ႇပၢတ်ႈၽူင်းလီ မီးမၢႆၽူင်းလီ တူဝ်ၸဝ်ႈၵဝ်ႇၵေႃႈ လူဝ်ႇၵႆႉ လူဝ်ႇၵႆႉ ႁႃတၢင်းႁူႉ ႁႃၵူႈပၢႆးပၢႆး ဝူၼ်ႉၵူႈပၢႆးပၢႆး ႁဵတ်း ဢၼ်ႁဝ်းဝူၼ်ႉဢွၵ်ႇမႃးဝႃႈ ၸိုဝ်ႈၸႂ်ႈဢဝ်ၼႆၵေႃႈ ႁဵတ်းၵမ်းလဵဝ်ၼႃႇ။ ဝူၼ်ႉ ႁဵတ်း ၼႃႇ တူင်ႉၼိုင် ၸိူင်ႉၼႆတႃႇသေႇ။ ပေႃးမီးၼမ်ႇပၢတ်ႈၽူင်းသထေး တူဝ်ၸဝ်ႈၵဝ်ႇၵေႃႈ လူဝ်ႇၵႆႉ လူဝ်ႇၼွၼ်းလိုၵ်ႉ လူဝ်ႇလုၵ်ႉၸဝ်ႉ ၼႃႇ။ ၵျၢမ်ႇ ဢႃႇၵျၢမ်ႇ ပေႉတၢင်းၽၢၼ်။ ဢူဝ်ႇၶေႇ လႆႈမၢႆၽူင်းလီၵူႈၵေႃႉ ပေႃႈမႄႈပီႈၼွင်ႉႁဝ်းၶဝ်ၵူႈၵေႃႉ ပီႈၼွင်ႉတႆးႁဝ်း ပီႈၼွင်ႉႁဝ်းၵူႈၵေႃႉၵူႈၵူၼ်းၼေႃႈ ဢၼ်ထွမ်ႇၵူႈၵေႃႉၼႆႉၼႃႇ ဢမ်ႇဝႃႈတႆး ဢမ်ႇဝႃႈထႆး ဢမ်ႇဝႃႈၵူႈၸၢဝ်းၶိူဝ်းၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၵူႈၸၢဝ်းၶိူဝ်းၶႃႈ။ ထွမ်ႇသဵင်ၶႃႈလၢတ်ႈၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်သထေးလူင် ၼႃႇ ႁႂ်ႈပဵၼ်သထေးလူင် ႁႂ်ႈမၢၵ်ႈႁႂ်ႈမီး ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ ႁႂ်ႈလီသေဢွၼ်တၢင်းသေၵဝ်ႇၼႃႇ ႁႂ်ႈလီသေဢွၼ်တၢင်းသေၵဝ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။